ၼူၵ်ႉ ဢမ်ႇၸႂ်ႈၶႃႈၼၼ်ႉ။ မၢၵ်ႇၶႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မႃးထုပ်ႉၶိင်ဢႃႈ ၶိင်ဢႃႈ ၵေႃႈမီးၼႃႇ ဢမ်ႇႁူႉၶႃႈၼႃႇ။ သႂ်ႇၵႂႃႇၸွမ်းတူဝ်မႆႉၶႃႈၼေႃႈ။ ယဝ်ႉၵေႃႈ မၢၵ်ႇဢုပ်ႇမႃးဝၢင်း ယဝ်ႉၵေႃႈ ဢဝ်ၶႅင်ႈမႃးဝၢင်းၶႃႈၼႃႇ။ မၼ်းတူမ်ႈသုၵ်း မၼ်းတေဢဝ်ၵႂႃႇတၢၵ်ႇၶႃႈ ယဝ်ႉတူၺ်းလႄႈ။ ၼၼ်ႉၼႃႇ သႂ်ႇၼႂ်းၶႅင်ႈၶႃႈၼႃႇ။ ဢဝ်ဝၢင်းသႂ်ႇၵမ်းလုၵ်ႈၵမ်းလုၵ်ႈၼေႃႈ။ တူၺ်းၶႃႈလူး မၼ်းတေႁႅင်းဢမ်ႇႁူႉၼေႃႈ တေၵိၼ်ၼႃႇ တေႁႅင်းဢမ်ႇႁူႉၼေႃႈ တေထိုင်ၵိၼ်လႆႈဢမ်ႇႁူႉၼေႃႈ။ ယဝ်ႉၵေႃႈ ဢဝ်ဢုမ်ၶႃႈၼႃႇ။ ၼၼ်ႉတေပဵၼ်ၶဝ်ႈသၢၼ်ၶႃႈယဝ်ႉ။ မႃးၶူဝ်ႈၶဝ်ႈသၢၼ်ၶႃႈၼႃႇ မၼ်းတေသလေႃးၶဝ်ႈသၢၼ်ၶႃႈယဝ်ႉ တူၺ်းလႄႈ။ ၶူၼ်းႁႃ ႁႆႈပေႃးလမ်ပိတ်းပိတ်း ဢၼ်တေၵိၼ်ဢၼ်ၼၼ်ႉ ယဝ်ႉၵေႃႈ ၵႂႃႇသႂ်ႇၼႂ်းမေႃႈၶႃႈၼႃႇ ၶူဝ်ႈၶဝ်ႈသၢၼ်ၼေႃႈ။ ဢၼ်လူဝ်ႇ ပိူဝ်ႈပဵၼ်လုၵ်ႈပႂ်ႉႁိူၼ်းပိူၼ်ႈၼႆႉ ပေႃႈၸဝ်ႈႁိူၼ်း လိုပ်ႈလူင်းႁိူၼ်း ၵမ်းလဵဝ် တူၺ်းလၢႆးလႄႈ။ ယဝ်ႉၵေႃႈ ၶႄထၢၼ်ႇၶႃႈၼႃႇ ယဝ်ႉၵေႃႈ ႁႃး ဢဝ်မၢၵ်ႇၶႃႈၼၼ်ႉ မႃးယၢင်ႈၼိူဝ်ထၢၼ်ႇတင်းၵမ်းၶႃႈၼႃႇ။ တူဝ်မဵဝ်းၶႃႈၼႃႇ တူဝ်မဵဝ်း မႃးယၢင်ႈတင်းၵမ်း။